ဝႃႈလွႆးလွႆး ဝႃႈလွႆးလွႆး။ ႁဵတ်းၼမ်ႉမႁၼ်ၼႆႉ မႁၼ်ၼႆႉ ႁဵတ်း Bhayato vā nānārogato vā nānāupaddavato vā ārakkhaṃ karontu. ယွတ်ႈပႅတ်ႈၼႆ လုၵ်ႈပီႈၶဝ်မၼ်းမႃး ႁွင်ႉၶဝ်မႃးလႄႈ မႃးၸွႆႈၵဵပ်းဢႃႈ။ ပယွတ်ႈၼႃႇ မႃးပယွတ်ႈ။ ၸွႆႈၵဵပ်း ၸွႆႈၵဵပ်း ၸွႆႈဢဝ်သဵင်ပၢၼ်ႇပွင်ၼႆယဝ်ႉ ၵွႆးၸႅတ်ႈ။ လၢတ်ႈၵေႃႈ ၶႂ်ႈသႅင် ၽုၵ်ႇလႆႈလွႆး ၽုၵ်ႇတိၼ် မိူဝ်ႈၼႆႉ ၶႂ်ႈသႅင် ၵူၼ်းၵေႃႈမႃးၼမ် ႁွင်ႉမႃး ပသူႇၼႆႉၵေႃႈမႃး မႃးၵေႃႈ ၵူၼ်းမႃးၼမ်ၵမ်း။ ဢယုင်ႇပၸုမ်ႇဢေႃႈ။ ပီႈၼွင်ႉမၢၼ်ႈၶဝ်ဢႃႈ မႃးၸပ်းယေႃးၵႃႇၵၼ်ၼၼ်ႉၼႃႇ ၶႃႈၵေႃႈဢမ်ႇပၢင်းၽႂ် ၵေႃႈဢမ်ႇႁတ်းဢွၵ်ႇလိၵ်ႈဢွၵ်ႇလၢႆး ဢဝ်ဝႆႉတႂ်ႈၵမ်း ဢဝ်ဝႆႉတႂ်ႈၵမ်း ၵမ်း ယွတ်ႈလႆႈ ယိၼ်းတႃႇဝႃႈ ပဵၼ်ၼွၵ်ႈတၢင်းသၢမ် ၶႃႈ ၵေႃႈလႆႈယိၼ်းၵၼ် ၼေႃႈ။ ၵေႃႈလႆႈဝႃႈ ၵူႈၼၼ်ႉၼႆႉ ၵေႃႈတၢင်ႇဝႆႉၼိူဝ်ႁူဝ်ၼႆႉၵမ်း ဝႆႉၸိၵ်းၼႆႉ ၵူႈတၢင်းၶၢမ်ႈမၼ်းၵေႃႈလႆႈ ၵမ်းႁဝ်းၼႆႉ တၢင်ႇမင်ႇၵလႃႇ ဢၢမ်းလူယွတ်ႈလႆႈ ၵွႆးပဵၼ်ၽြႃးတႄႉ သႃႇထုလႄႈ။ သူၵေႃႈ ၶတ်းၸႂ်သၢင်ႈပႃႇရမီႇမၼ်းတဵမ်ထူၼ်ႈ ထႃႈမႃးၵိူတ်ႇမႃးတၢႆထႅင်ႈလႃႈ။ ဢၢင်ႈၼႆႉလႄႈ ၼႆႉ ၶွင်မွၵ်ႇမိူဝ်ႈထဝ်ႈမႃးၼႃႇ ဢဝ်ဝႆႉၼႃႇ။ ဢွၵ်ႇမႃး လိူတ်ႈလိူတ်ႈၼႆႉၼႃႇ ႁဝ်းဝႃႈၼႃႇ တမ်မႃးၼႃႇ မၼ်းလွႆးလွႆးၼႃႇ မၼ်းတမ်သေ တမ်မႃးၽဵဝ်ႈၸိူင်ႉၼၼ်ၼႃႇ။ လူမ်းမႆႈၼႆႉ လူမ်းမႃး မၼ်းၼႆႉ ဝႃႈမၢင်ၵဝ်ႇၶမ်းၶဝ် လုမ်းလႃးသၼ်ႇသူႇၶႅမ်ႉဝႃႈ မႃးပၼ်ၽၼ်ၼႃႇ ၸူမ်းမိူဝ်းၼႆႉ ၸူမ်းၸူမ်းၼႆႉ ဢဝ်မႃးသွင်ၵွင်ႈ ပေႃႈထဝ်ႈၼၼ်ႉၼႆႉ ႁႃးတေလႆႈမိူဝ်းမိူင်းတူၼ် ပေႃႈထဝ်ႈမိူင်းတူၼ်ၼၼ်ႉ သဵင်ႈမၼ်းမႃးပၢင်းဢႃႈ ၽီမၼ်းမႃးပၢင်းဢႃႈ ထီႈဝႃႈၼၼ်ႉယူႇၼၼ်ႉ ဢၢင်ႈၶဝ်ဢၢင်ႈႁႅၼ်းဝႃႈ ပွင်ႇၶၢဝ်ႇမိူဝ်းဢႃႈ ၵူႈၸဝ်ႈလႄႈ ပွင်ႇၶၢဝ်ႇမိူဝ်းဢႃႈ မိူင်းတူၼ်ၵပ်း ၸွင်ႇမႃး ၼႆႉ သုၵ်ႉယႃႇမႃးတႃႇဝႆႉၼႆႉ မၼ်းမီးယႃႇဢႃႈ မၼ်းၵေႃႈတႅၵ်ႇဢႃႈ ၵေႃႈတႅၵ်ႇဢႃႈ ၼၼ်ႉမၼ်းတိူဝ်ႉထမ်ႇမ ပဵဝ်ႈထမ်ႇမ ၵေႃႈၼႆႉ လူဝ်ႇထွမ်ႇၵႂၢမ်းၼမ် ယႃႇပေဢဝ်ၵႆၼႃႇ မိူင်းၵေႃႇၼႆႉၼႃႇ မိူင်းၵေႃႇၶိုၼ်ႈတီႈ ၵေႃႇၶိုၼ်ႈသုင် ၵေႃႈလႆႈဝႃႈ သုပႃးႁူငႃး ၶႆႇၼပ်ႉတူၺ်း ႁဵတ်းဝႆႉၵေႃႈ ႁဵတ်းဝႆႉၵေႃႈ ဝႆႉဢႃႈ ဢဝ်ထႃႈဢွၵ်ႇမိူဝ်း မိူဝ်းၼႂ်းၽီဢွၵ်ႇမႃး ယူႇထႅင်ႈ 8 ပီၵေႃႈဝႃႈ 8 ပီ လၢႆပီ သူဢၢၼ်ႇတူၺ်းၼေႃႈ။ ၵဵပ်းသဵတ်ႈထူင်ယၢင်ဝႆႉ ဝႆႉပၼ်ၶုၼ်ႁေႃၶမ်းပုၵ်ႉၶၼ်ၼႃႇ။ ၽႃႈလိူင်ဢႃႈ ၽြႃးၸဝ်ႈယူႇ ၽြႃးရႃႇၸထၢၼ်း ဢဝ်ၵဵပ်းဝႆႉၵိၼ် ဝႆႉၵႂႃႇ ဝႆႉမိူင်းထႆး။ မီးၵူၼ်းၵေႃႈဢဝ်မႃး။ မႄႈၼၢင်း ဢိတ်းၵေႃႈလႆႈဢႃႈ။ ၽြႃးၸဝ်ႈယူႇႁၼ်ၼႆႉ ၸႂ်ႈ ၸႂ်ႈ သူ ဝႃႈသဵင်မႃးယူႇၼႂ်း ၼႆႉၸင်ႇယၢဝ်း ယၢဝ်းၶႃႈ ပေႃးၶၢဝ်ဢႃႈၼႃႇ။ ၶၢဝ် ၶၢဝ် ၼႆႉ မၼ်းၸႃႉ 59 59 ၵေႃႈတီႈဝႃႈ ယွမ်းလူတ်ႉၵႂႃႇၵႂႃႇမႃး ဝႃႈၼၼ်ယူႇလႄႈၼႆႉ ႁႃႉ ဢေႃႈ ႁဝ်းၵေႃႈဢမ်ႇႁူႉၸၵ်းမႃးၼႆႉ မႃးယိပ်းမိူဝ်း ၵေႃႈမူးတူဝ်ႇၸွမ်ပိဝ် မၼ်းမႃးသူင်ႇႁႃၼမ်ႉတူၵ်းၵဵင်းတွင်းလႆႈ 10 ပီဢႃႈ ပဵၼ်ၸၼ်ႉၸွမ်မႃး ၵူၼ်းတူၵ်းထိုင်သုတ်း မႃးလုၵ်ႉမႃးလႄႈ ၶူၼ်ႁူဝ်ႁႃးမႃး ႁႂ်ႈယွၼ်းတီႈၶူၼ်ႁူဝ် ၶူၼ်ႁူဝ်ႁႃးဝႃႈ ႁွၵ်ႇမိူၼ်ၵၼ်ၼၼ်ႉၼႃႇ ၶူၼ်ႁူဝ်ႁႃး ၼမ်ႉတူၵ်းၵဵင်းတွင်း ၼေႃႈ တူင်ႇတွင်းဢႃႈ ဢဝ်ၵႃႈလူတ်ႉမႃးလၢႆတူဝ် ဢဝ်လႄႈ ၶူးပႃးသႅင် ၽုၵ်ႇဝႆႉလႃႈ ၶႂ်ႈဢၢပ်ႇၼမ်ႉ ၶႂ်ႈၵိၼ်ၶဝ်ႈ ၵိၼ်ၼႆယဝ်ႉ လၢႆမူင်း။ ဢဝ်ၼႆႉဢွၵ်ႇၵႂၢမ်းမိူဝ်ႈမႂ်ႇ ဢၢႆၵေႃႈ ပေႃးဢဝ် ယႃႇထႆႇႁၢင်ႈၼႃႇ။ ဢၢႆၵေႃႈ ဝႆႉတၢင်းၾၢင်ႉၼႆႉၼႃႇ ဝႆႉပၢႆႉႁႂ်ႈၼႆၼႃႇ။ ၵုသူဝ်ႇ။